မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ယူႇတီႈၸၢတ်ႈၸိုင်ႈလုမ်ႈၾႃႉ UN ပိုၼ်ၽၢဝ်ႇဝႃႈ ၶွင်ႇသီႇတပ်ႉသိုၵ်းမၢၼ်ႈၼၼ်ႉ လႆႈႁဵတ်းတီႈၵူၼ်းဝၢၼ်ႈၵူၼ်းမိူင်း 700 ၵေႃႉ ၼႂ်းၶၢဝ်းတၢင်း 6 လိူၼ်။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉ OHCHR ၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶွင်ႇသီႇတပ်ႉသိုၵ်းမၢၼ်ႈၼၼ်ႉ မီးသုၼ်ႇႁပ်ႉဢဝ်ပုၼ်ႈၽွၼ်းတေႃႇ လွင်ႈဢၼ်ၵူၼ်းဝၢၼ်ႈၵူၼ်းမိူင်း လႆႈလူႉသဵင်ႈသၢႆၸႂ်ၵႂႃႇ 700 ပၢႆၼႆဢေႃႈ။ ၸွမ်းၼင်ႇလႅင်ႇၶၢဝ်ႇ တီႈဢၼ်ယုမ်ႇယမ်လႆႈၼၼ်ႉ လႆႈၵူတ်ႇထတ်းသေၵေႃႈ ယိုၼ်ယၼ်ဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ တီႈဢေႇမၼ်းၼႆႉ 702 ၵေႃႉ ၼႂ်းၶၢဝ်းတၢင်း မိူဝ်ႈၽွင်းၸတ်းႁဵတ်းပၢင်လိူၵ်ႈတင်ႈ ဢၼ်ၼေႃႈ တႄႇဢဝ်လိူၼ်ထူၼ်ႈ 8 ပီ 2025 တေႃႇထိုင် လိူၼ်ထူၼ်ႈ 1 ပီ 2026။ ၼႂ်းၼၼ်ႉ မီးပႃးၼၢင်းယိင်း 224 ၵေႃႉ လုၵ်ႈဢွၼ်ႇထႅင်ႈ 153 ၵေႃႉၼႆဢေႃႈ။ ပၢင်လိူၵ်ႈတင်ႈ ဢၼ်ၸတ်းႁဵတ်းမိူဝ်ႈပူၼ်ႉမႃးၼၼ်ႉၼႆၵေႃႈ မီးၵူၼ်းတင်းၼမ်တင်းလၢႆ ထတ်းသၢင်ၸိူင်ႉၼႆဢေႃႈ။ ၵူၼ်းတင်းၼမ်တႄႉၵေႃႈ ႁၼ်ထိုင်ဝႃႈ မၼ်းဢမ်ႇၽဵင်ႇပဵင်းၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပႃႇတီႇၾၢႆႇၶၢၼ်ႉလူင်ၼႆႉၵေႃႈ ထုၵ်ႇၺႃးႁဵတ်းႁၢမ်ႈ ၼႂ်းတွၼ်ႈၶွင်ၵၢၼ်ၶဝ်ႈႁူမ်ႈလိူၵ်ႈတင်ႈ ၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ယင်းပိုၼ်ၽၢဝ်ႇပႃးထႅင်ႈဝႃႈ လွင်ႈၸွႆႈထႅမ် ဢၼ်လူင်းမႃးတီႈတၢင်ႇဝၢၼ်ႈတၢင်ႇမိူင်းၼႆၵေႃႈ မၼ်းလူတ်းယွမ်းလူင်းၵႂႃႇၼႆၵေႃႈ ယိင်ႈၶႅၼ်းႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉတႄႉ ထူပ်းလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇထႅင်ႈ တင်းၼမ်တင်းလၢႆယဝ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇတပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၼၼ်ႉၶႃႈၼေႃႈ ၵေႃႈလႆႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်း မိူဝ်ႈပီ 2021 တီႈပူၼ်ႉမႃးသေၵေႃႈ ထိုင်တီႈႁဵတ်းႁႂ်ႈမီးမႃး ပၢင်တိုၵ်းပၼ်ႁႃပတိၶၢတ်ႈၼႂ်းမိူင်းဝႃႈသင်ဝႃႈၸိူဝ်းၼႆႉ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်တင်းၼမ် ၵူၼ်းမိူင်းထႅင်ႈဢၼ်ႁူဝ်လၢၼ်ႉမၼ်းၼႆႉၵေႃႈ ယဵၼ်းပဵၼ်ၵူၼ်းပၢႆႈၽေးၵႂႃႇ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ ႁဵတ်းႁႂ်ႈ ဢၼ်ပဵၼ်ၸုမ်းယိပ်းၵွင်ႈ ၼႂ်းမိူင်းႁူမ်ႈတုမ်ၸိူဝ်းၼႆႉၶႃႈၼေႃႈ ၵေႃႈမီးတိူဝ်းမီးၼမ်မႃးသေ မီးလွင်ႈတေႃႇတၢၼ်ႈသၢၼ်ၶတ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ တေႃႇထိုင်ပၢၼ်မိူဝ်ႈလဵဝ်ၼႆႉၼႆ ပိုၼ်ႉတီႈမၢင်တီႈမၢင်တွၼ်ႈၵေႃႈ ယင်းယူႇပႃႈတႂ်ႈၵုမ်းၵမ်ၶွင်ၸုမ်းလုၵ်ႉၽိုၼ်ႉ ဝႃႈၸိူင်ႉၼႆဢေႃႈ။ ယူႇတီႈ OHCHR ၶႃႈၼေႃႈ လၢတ်ႈထႅင်ႈဝႃႈ လွင်ႈဢၼ်ပိုတ်ႇတိုၵ်းတၢင်းၵၢင်ႁၢဝ်ၼႆႉ ဢၼ်ၼႆႉပဵၼ်လွင်ႈတၢင်းပိူင်လူင်မၼ်းၼေႃႈ တီႈဢၼ်ႁဵတ်းႁႂ်ႈတိူဝ်ႉၶိူၵ်ႈၵူၼ်းဝၢၼ်ႈၵူၼ်းမိူင်းၼမ်ၼေႃႈ ဢမ်ႇဝႃႈတေပဵၼ်လွင်ႈဢသၢၵ်ႈသၢႆၸႂ် လွင်ႈၶူဝ်းႁိူၼ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ မိူၼ်ၸိူင်ႉၼင်ႇတီႈၸႄႈၵႅင်းၼႆႉ ၺႃးၼမ်ၼႃႇ ပဵၼ်ပိုၼ်ႉတီႈ ဢၼ်ပဵၼ်ၽေးႁႅင်းတေႃႇၵူၼ်းဝၢၼ်ႈၵူၼ်းမိူင်းတႄႉ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၶွင်ႇသီႇတပ်ႉသိုၵ်းၶဝ်ၼၼ်ႉၵေႃႈ ၶတ်းၸႂ်ပိူဝ်ႈတႃႇတေယိုတ်းဢဝ်ၶိုၼ်းပိုၼ်ႉတီႈၶႃႈ။ ပိုၼ်ႉတီႈတီႈၼၼ်ႈၵူၺ်းၼႆႉ မီးၵူၼ်းမိူင်းလူႉသဵင်ႈသၢႆၸႂ်ၵႂႃႇၼႆႉ ထိုင် 191 ၵေႃႉ ၼႂ်းၶၢဝ်းတၢင်း 6 လိူၼ်။ ၼႂ်းၼၼ်ႉ မီးပႃးၼၢင်းယိင်း 60 ၵေႃႉ လႄႈ လုၵ်ႈဢွၼ်ႇ 30 ၵေႃႉ ဝႃႈၼႆ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတီႈၼႂ်းမိူင်းတႆးၶႃႈၼေႃႈ။ SSPP SSA တီႉၺွပ်းလႆႈၵူၼ်းၵဵဝ်ႇၶွင်ႈယႃႈမဝ်းၵမ် လႄႈ ၽူႈလၵ်ႉ ၼႂ်းၸႄႈဝဵင်းမိူင်းသူႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 6 ပီ 2026 ၼၼ်ႉ ဢိင်ၼိူဝ်လွင်ႈႁူမ်ႈမိုဝ်းၵၼ်တင်း ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈသေ ၽူႈမီးပုၼ်ႈၽွၼ်းၾၢႆႇတပ်ႉၾၢႆႇဢုပ်ႉပိူင်ႇ SSPP SSA ဢၼ်ပၵ်းသဝ်းတူင်ႉၼိုင်ၸွမ်း သဵၼ်ႈတၢင်းလူင်မိူင်းသူႈ ဝၢၼ်ႈႁႆးၼၼ်ႉ ၵူတ်ႇထတ်းတီႉၺွပ်းလႆႈ ၽူႈၸၢႆး ၵူၼ်းလွႆသႅင် မိူင်းသူႈသႅၼ်း ဢႃႇယု 30 ပၢႆ ဢၼ်ပဵၼ်ၵူၼ်းၵဵဝ်ႇၶွင်ႈသူႇသမ်းၵိၼ်ယႃႈမဝ်းၵမ်ၼၼ်ႉ ၼိုင်ႈၵေႃႉၼႆၶႃႈ။ မိူဝ်ႈဝၼ်းထီႉ 18 ၼၼ်ႉၵေႃႈၼႆ ဢိင်ၼိူဝ်လွင်ႈႁူမ်ႈမိုဝ်းၵၼ်တင်း ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈႁဝ်းၵေႃႈ ႁွင်ႈၵၢၼ်တပ်ႉႁူမ်ႇလူမ်ႈ SSPP SSA ဢၼ်တူင်ႉၼိုင်ၼႂ်းၸႄႈဝဵင်းၵေးသီးၼၼ်ႉ တီႉၺွပ်းလႆႈၽူႈလၵ်ႉ ဢၼ်ၵႆႉလႄႇႁႃလၵ်ႉၶူဝ်းၶွင်ပေႃႈမႄႈၵူၼ်းမိူင်း ၼႂ်းဢိူင်ႇပၢင်ႇလေႃႉ ၸႄႈဝဵင်းၵေးသီးၼၼ်ႉ ႁဵတ်းၼႆဢေႃႈ။ ၽူႈမီးတၢင်းၽိတ်း ဢၼ်တီႉၺွပ်းလႆႈၼၼ်ႉ တေဢဝ်မူၼ်ႉမႄးတူဝ်ၸႂ်ပၼ်သေၵေႃႈ ၸွမ်းၼင်ႇတၢင်းၽိတ်း ၼၵ်းမဝ်မီးၼၼ်ႉၵေႃႈ တေတႅပ်းတတ်းပၼ်တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇမူႇပိူင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး မီးဝႆႉၼၼ်ႉ ဝႃႈၸိူင်ႉၼင်ႇၼႆ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ SSPP Info တၢင်ႇဝႆႉၼႆၶႃႈ။ ၵမ်းၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်ၶမ်းၼႂ်းမိူင်းတႆး မိူင်းႁူမ်ႈတုမ် ၶၼ်ၶမ်းမိူင်းထႆး ပေႃးယဝ်ႉၵေႃႈ ၶၼ်လဵပ်ႈငိုၼ်း ၸိူင်ႉၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ ဢမ်ႇ လႆႈထွမ်ႇၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၶၼ်ၶမ်း သင်ဝႃႈႁဵတ်းၸိူင်ႉၼႆ မႃးလၢႆမိုဝ်ႉလၢႆဝၼ်းယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ၶၼ်ၶမ်းၶိုၼ်ႈႁႃႉ ၶၼ်ၶမ်းလူင်းၼႆၼေႃႈ။ ဢၼ်တပ်ႉပၼ်ၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၼ်ၶမ်းတီႈၼႂ်းမိူင်းထႆး ဢွၼ်တၢင်းၶႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈ မီးသေၵႂႃႇၶၢႆၶႃႈၼေႃႈ 1 ဝၢတ်ႇၼႆႉ တေၶၢႆလႆႈယူႇ 64,400 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,600။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈ မီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 63,111 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 65,400 ၼႆဢေႃႈ။ တေလႆႈဝႃႈၶမ်းလူင်းၶႃႈၼေႃႈ ၸွင်ႇဝႃႈၼၼ်ၶႃႈႁႃႉ။ ဢေႃႈၶႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ႁဝ်းတေပႂ်ႉႁႂ်ႈမၼ်းလူင်း လိူဝ်မွၵ်ႈ 30,000 ဝႃႇ 20,000 ပၢႆ ၸိူဝ်းၼႆႉ ၸင်ႇၵႂႃႇသိုဝ်ႉၵႂႃႇလႄႈ ၸိူဝ်းၼႆႉ မၼ်းၵေႃႈဝႃႈႁဵတ်းၼႆၼေႃႈ။ ၵေႃႈတေယူႇယူႇသေ ၵေႃႈမႃးဢပ်ႉတဵတ်ႉၼႄပၼ်ပီႈၼွင်ႉႁဝ်းၶႃႈၼႆၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ၶမ်းတႅင်ႈသႅၼ်းပၢၼ်ၵဝ်ႇ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,700,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,800,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,120,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,220,000 ၶႃႈ။ ၶမ်းသႅၼ်းပၢၼ်မႂ်ႇၼေႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,540,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,640,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 8,970,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,070,000 ဝႃႈၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းၶၼ်လႅၵ်ႈငိုၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်းၼွၵ်ႈမိူင်းသေ လႅၵ်ႈငိုၼ်းၸၢတ်ႈၼႆႉ 1 တေႃႇလႃႇဢမေႇရိၵၢၼ်ႇ တေလႅၵ်ႈလႆႈ 4,250၊ 1 ယူႇရူဝ်ႇ တေလႅၵ်ႈလႆႈ 4,850၊ 1 တေႃႇလႃႇသိင်ႇၵပူဝ်ႇ လႅၵ်ႈလႆႈ 3,230၊ 1 ယႂၼ်ႇ လႅၵ်ႈလႆႈ 627၊ 1 တေႃႇလႃႇဢေႃႉသထရေးလီးယႃး လႅၵ်ႈလႆႈ 2,970။ ၵမ်းၼႆႉ ပေႃးဝႃႈႁဝ်းၶႃႈမီးငိုၼ်းၸၢတ်ႈသေ လႅၵ်ႈငိုၼ်းၼွၵ်ႈမိူင်း 1 တေႃႇလႃႇဢမေႇရိၵၢၼ်ႇ တေလႆႈပၼ်ယူႇ 4,350၊ 1 ယူႇရူဝ်ႇ လႆႈပၼ်ယူႇ 4,990၊ 1 တေႃႇလႃႇသိင်ႇၵပူဝ်ႇ လႆႈပၼ်ယူႇ 3,330၊ 1 ယႂၼ်ႇ လႆႈပၼ်ယူႇ 644၊ 1 တေႃႇလႃႇဢေႃႉသထရေးလီးယႃး လႆႈပၼ်ယူႇ 3,050 ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းငိုၼ်းထႆး ပေႃးဝႃႈဢဝ်ငိုၼ်းထႆးလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 775၊ ပေႃးဝႃႈဢဝ်ငိုၼ်းမၢၼ်ႈလႅၵ်ႈငိုၼ်းထႆးသမ်ႉၼႆ 100,000 ၼႆႉ တေလႅၵ်ႈလႆႈငိုၼ်းထႆးယူႇ 755 ဝႃႈၸိူင်ႉၼႆၶႃႈ။ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၼႆ ၽိူမ်ႉထႅမ်မႃးလႆႈၶႃႈဢေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။